မႃး မႃး ၽႂ်ၶႂ်ႈၵိၼ်ၼမ်ႉၽိတ်ႉၽၵ်းၼွၵ်ႇ ၼႆႉ ၵူၼ်းႁၢင်ႈသွင်ၵေႃႉ ၶႅမ်ႉပေႇၸႂ် ၼမ်ႉၽိတ်ႉထူဝ်ႇလိၼ်။ မႃးလႄႈ မႃးလႄႈ ဢလူဝ်း ၶႅမ်ႉၼႃႇ ၶႅမ်ႉၼႃႇ ဢေႈ ၽၵ်းၼွၵ်ႇၼႆႉ ဢေႈ။ ပေႃးမီးတီႈဢွင်ႇၼႆ ႁႃသူင်ႇလႆႈၵူႈဝၼ်းၼႆႉ။ ပေႃးမီးတီႈဢွင်ႇၼႆ ႁႃသူင်ႇလႆႈၵူႈဝၼ်းဝႆႉ။ ပေႃးမီးတီႈဢွင်ႇၼႆ ဢမ်ႇၸၢင်ႈၵႂႃႇၶၢႆယွင်ႈၽႂ်ၵေႃႈၼႃႇ။ ၽၵ်းၼွၵ်ႇလူင် ၽၵ်းၼွၵ်ႇဢွၼ်ႇ ၽၵ်းၼွၵ်ႇတႃသႅင် ၽၵ်းၵီႈၼႃး ၽၵ်းၼွၵ်ႇတႃသႅင် ၽၵ်းၵီႈၼႃး မၼ်းၸႂ်ႈဢၼ်လဵဝ်ၵၼ်ၼႃႇ။ ၽၵ်းၼွၵ်ႇတႃသႅင် ၽၵ်းၵီႈၼႃးၼႆႉ မၼ်းၸႂ်ႈဢၼ်လဵဝ်ၵၼ်ယူႇဝႃႈ။ တႄႉ ထႃႈပဵၼ်ၵူၼ်းမိူင်းႁဝ်းၼႆႉ ဢမ်ႇႁူႉၼႃႇ ဝႃႈမၼ်းၸႂ်ႈၽၵ်းၼွၵ်ႇတႃသႅင်ၼၼ်ႉၼႃႇ။ ၽၵ်းၼွၵ်ႇတႃသႅင်။ ဢိူဝ်ႈ သမ်ႉမႃးယူႇဝႃႈ မႃးၽၵ်းၵီႈၼႃးလႄႈ ၸိူင်ႉႁိုဝ်လႃႇ။ ႁွင်ႉၸွမ်းၽႂ်။ ဢိူဝ်ႈ တၢင်းႁဝ်း ႁွင်ႉၽၵ်းၼွၵ်ႇတႃသႅင်။ ငၢမ်းမႃး ငၢမ်း ငၢမ်းၶၼၢတ်ႈလႄႈဢႃႈ။ ပေႃးပဵၼ်မိူင်းႁဝ်းၼႆႉ ၽၵ်းၼွၵ်ႇတႃသႅင်ၼႆဝႃႈၼႃႇ၊ ပေႃးပဵၼ်မိူင်းပိုၼ်ႉၼႆဝႃႈ ၽၵ်းၵီႈၼႃးၼႆဝႃႈ၊ ၽၵ်းၵီႈၼႃးၼႆဝႃႈ ဢေႈ။ ၶဝ်ၵေႃႈဢမ်ႇသႂ်ႇၸိုင်ၼႃႇၼေႃႈ။ ၵေႃႈၸႂ်ႈယဝ်ႉသႄႈ ပိူၼ်ႈၵေႃႈဝႃႈၸႂ်ႈယဝ်ႉသႄႈ။ ယူႇမိူင်းႁဝ်းၼႆႉ ၶႃႈယင်းဢမ်ႇၵိၼ်ၵၼ်ၼႆ ၽၵ်းၼႆႉ။ ယူႇမိူင်းႁဝ်းၼႆႉ ဢမ်ႇၵိၼ် ၸိူၵ်ႈသႅဝ်မၼ်း။ ၵႃႈႁႃၵေႃႈ ဢဝ်ၽၵ်းၼွၵ်ႇလူင်တီႈၵႄႈ။ ၶၼ်သႆႈၼႆၼေႃႈ။ ပေႃးၵႂႃႇဢဝ်မိူင်းႁၢင်ႈလီတီႈၼႆႈၵေႃႈ ပဵၼ်ၵေႃလႃႈၵေႃၼၼ်ႉဢိူဝ်ႈ။ ပေႃးဝႃႈယႂ်ႇမႃးၵႂႃႇဢဝ်ၵေႃႈ ပဵၼ်ၶိူဝ်းႁေ မီးမၢၵ်ႇႁေၼႆႉ။ ၶၢမ်ႈတႆးၼႆႉ ဢမ်ႇလိုၵ်ႉ။